สวัสดีค่ะ ยินดีต้อนรับสู่ช่อง คงฟ้าใส Channel ค่ะ ขอบคุณค่ะ မႂ်ႇသုင် ဢူၺ်းၵေႃႉၵူႈၵေႃႉၶႃႈ။ ႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ်ထႅင်ႈၶႃႈ။ မိူဝ်ႈၼႆႉႁဝ်းႁဵၼ်းတွၼ်ႈ ၼ ၽႅတ်ႈ။ ၼ ၽႅတ်ႈ เท่าไหร่ ဢႃ ပွတ်း ၼ ၽႅတ်ႈၼႃႇ။ မိူဝ်ႈဝႃး ၼ ၽႅတ်ႈ လၢႆလၢႆ ၸွင်ႇၸႂ်ႈ။ ၸႂ်ႈ။ ႁဝ်းတွင်ႈတႅမ်ႈသွင်ဢၼ် ႁႂ်ႈလုၵ်ႈတွင်း။ ဢၼ်ၼႆႉ ဢၼ်ႁဝ်းႁဵၼ်းမိူဝ်ႈဝႃးၼႃႇ။ ဢၼ် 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 แล้วลูกต้องเขียน สอง ဢၼ်ၼႆႉမၼ်းတႅမ်ႈ ไม่ต้อง ဢၼ် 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 ၼႆႉ ဢၼ်ၼႆႉ ဢွၵ်ႇဢႃႈ ၼႆႉ ဢၼ် ဢၼ်ၼႆႉ ဢၼ်ႁဝ်းႁဵၼ်းမိူဝ်ႈဝႃး ၵမ်းၼႆႉ ဢၼ်ႁဝ်းႁဵၼ်းမိူဝ်ႈၼႆႉ သႂ်ႇတႅမ်ႈၸွမ်း။ ၵ ဢႃ ပွတ်း ၼ ၽႅတ်ႈ ၵၢၼ်။ ၵ ဢႃ ပွတ်း ၼ ၽႅတ်ႈ ၵၢၼ်။ ဢၼ်ၼႆႉ ၵ ၼႃႇ၊ ဢၼ်ၼႆႉ ၵ ဢႃ ပွတ်း၊ ဢၼ်ၼႆႉပဵၼ် ဢႃ ပွတ်းတူၺ်းၼႄႇ၊ ၶိတ်ႇၼႆႉၼႃႇ၊ ဢႃ ပွတ်း ၼ ၽႅတ်ႈ ၵၢၼ်။ ဢူဝ်ႈ တႄႉလုၵ်ႈၶဵင်ႇလိူၼ်။ လႄႈ တႅမ်ႈ လုၵ်ႈ လုၵ်ႈ တႅမ်ႈႁႅင်းၼႆႉ။ ဢၼ်ၼၼ်ႉ ပေႃးၵူဝ်လုၵ်ႈလိုမ်း ဢၼ်ႁဝ်းႁဵၼ်းဝႆႉဝၢင်းၼၼ်ႉၼႃႇ။ တႅမ်ႈၼႃႇ။ ไม่ เมื่อกี้ลูกแต้มอันนี้ ลูกไม่ได้แต้มอันนี้ลูก ဢဝ် သၼ်တႅမ်ႈ။ ၵ ဢႃ ပွတ်း ၼ ၽႅတ်ႈ ၵၢၼ်။ လုၵ်ႈတႅမ်ႈ။ ဝႃႈၸွမ်း။ ၵ ဢႃ ပွတ်း ၼ ၽႅတ်ႈ ၵၢၼ်။ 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 ယဝ်ႉႁႃႉ၊ မၼ်းၸႃႉ ဢႃ ပွတ်းမၼ်းၼၼ်ႉၼႃႇ။ ၵ ဢႃ ပွတ်း ၼ ၽႅတ်ႈ ယၵ်း ၵၢၼ်ႇ။ ၵ ဢႃ ပွတ်း ၼ ၽႅတ်ႈ ယၵ်း ၵၢၼ်ႇ။ ၵ ဢႃ ပွတ်း ၼ ၽႅတ်ႈ ယၵ်းၸမ်ႈ ၵၢၼ်ႈ။ ၵ ဢႃ ပွတ်း ၼ ၽႅတ်ႈ ယၵ်းၸမ်ႈ ၵၢၼ်ႈ။ ၵၢၼ်ႈ။ ၵ ဢႃ ပွတ်း ၼ ၽႅတ်ႈ ၸမ်ႈၼႃႈ ၵၢၼ်ႈ။ ၵ ဢႃ ပွတ်း ၼ ၽႅတ်ႈ ၸမ်ႈၼႃႈ ၵၢၼ်ႈ။ ၵ ဢႃ ပွတ်း ၼ ၽႅတ်ႈ ၸမ်ႈတႂ်ႈ ၵၢၼ်ႉ။ ၵ ဢႃ ပွတ်း ၼ ၽႅတ်ႈ ၸမ်ႈတႂ်ႈ ၵၢၼ်ႉ။ ၵ ဢႃ ပွတ်း ၼ ၽႅတ်ႈ ယၵ်းၶိုၼ်ႈ ၵၢၼ်ႈ။ ၵ ဢႃ ပွတ်း ၼ ၽႅတ်ႈ ယၵ်းၶိုၼ်ႈ ၵၢၼ်ႈ။ ၼႃႇ ၵၢၼ်ႈ။ ၵမ်းၼႆႉ သႂ်ႇတူဝ်ၼႆႉ။ ပဝ်ႇ ဢၢၼ် ဢၢၼ်ႇ ဢၢၼ်ႈ ဢၢၼ်း ဢၢၼ်ႉ ဢၢၼ်ႇ။ ယဝ်ႉႁႃႉ။ ยังเลย တႅမ်ႈၼႆႉၶႃႈ။ ဢႃႉ ဢႃ ပွတ်း ၼ ၽႅတ်ႈ ဢၢၼ်။ ဢႃႉ ဢႃ ပွတ်း ၼ ၽႅတ်ႈ။ ဢၢၼ်။ ဢႃႉ ဢႃ ပွတ်း ၼ ၽႅတ်ႈ ယၵ်း ဢၢၼ်ႇ။ ဢႃႉ ဢႃ ပွတ်း ၼ ၽႅတ်ႈ ယၵ်း ဢၢၼ်ႇ။ ဢႃႉ ဢႃ ပွတ်း ၼ ၽႅတ်ႈ ယၵ်းၸမ်ႈ ဢၢၼ်ႈ။ ဢႃႉ ဢႃ ပွတ်း ၼ ၽႅတ်ႈ ယၵ်းၸမ်ႈ ဢၢၼ်ႈ။ ဢႃႉ ဢႃ ပွတ်း ၼ ၽႅတ်ႈ ၸမ်ႈၼႃႈ ဢၢၼ်း။ ဢႃပွတ်း။ ၼႃႈၽႅတ်ႈ ၸမ်ႈတႂ်ႈ ဢၢၼ်ႇ။ ၸမ်ႈၼႃႈ ဢၢၼ်း မိူၼ်ၼႆ။ ၸမ်ႈၼႃႈ ဢၢၼ်း။ ဢၢင်ႇ တႅမ်ႈပူၼ်ႉပေႃးၼႆႉ ၼႃႈၽႅတ်ႈ ၸမ်ႈတႂ်ႈ ဢၢၼ်ႇ။ ဢႃပွတ်း ၼႃႈၽႅတ်ႈ ယၵ်းၶိုၼ်ႈ ဢၢၼ်ႈ။ ဢႃပွတ်း ဢႃ ဢႃပွတ်း ၼႃႈၽႅတ်ႈ။ ဢႃ ဢႃပွတ်း ၼႃႈၽႅတ်ႈ။ ယၵ်းၶိုၼ်ႈ ဢၢၼ်ႈ။ ယၵ်းၶိုၼ်ႈ ဢၢၼ်ႈ။ မႃးဝႃႈၵၼ်ၼႃႇ ဝႃႈတူဝ်ၼႆႉၼႃႇ။ ၵႃ ဢႃပွတ်း ၼႃႈၽႅတ်ႈ ၵၢၼ်။ ၵႃ ဢႃပွတ်း ၼႃႈၽႅတ်ႈ ၵၢၼ်။ ၵႃ ဢႃပွတ်း ၼႃႈၽႅတ်ႈ ယၵ်း ၵၢၼ်ႇ။ ၵႃ ဢႃပွတ်း ၼႃႈၽႅတ်ႈ ယၵ်း ၵၢၼ်ႇ။ ၵႃ ဢႃပွတ်း ၼႃႈၽႅတ်ႈ ယၵ်းၸမ်ႈ ၵၢၼ်ႈ။ ၵႃ ဢႃပွတ်း ၼႃႈၽႅတ်ႈ ယၵ်းၸမ်ႈ ၵၢၼ်ႈ။ ၵႃ ဢႃပွတ်း ၼႃႈၽႅတ်ႈ ၸမ်ႈၼႃႈ ၵၢၼ်း။ ၵႃ ဢႃပွတ်း ၼႃႈၽႅတ်ႈ ၸမ်ႈၼႃႈ ၵၢၼ်း။ ၵႃ ဢႃပွတ်း ၼႃႈၽႅတ်ႈ ၸမ်ႈတႂ်ႈ ၵၢၼ်ႉ။ ၵႃ ဢႃပွတ်း ၼႃႈၽႅတ်ႈ ၸမ်ႈတႂ်ႈ ၵၢၼ်ႉ။ ၵႃ ဢႃပွတ်း ၼႃႈၽႅတ်ႈ ယၵ်းၶိုၼ်ႈ ၵၢၼ်ႈ။ ၵႃ ဢႃပွတ်း ၼႃႈၽႅတ်ႈ ယၵ်းၶိုၼ်ႈ ၵၢၼ်ႈ။ ၵၢၼ် ၵၢင်ႇ ၵၢင်ႈ ၵၢင်း ၵၢင်ႉ ၵၢင်ႊ။ မႃးဝႃႈၸိူင်ႉၼႆၵေႃႈ ၶႃႈ။ ဢဝ်တၢင်းၼႆႉၸီႉ ပိူၼ်ႈဢဝ်တၢင်းၼႆႉၸီႉ ၼမ်ႉမိုၵ်းတေလႆႈလူင်း ႁဝ်းတေလႆႈတႅမ်ႈငၢႆႈ ပေႃးႁဝ်းတႅမ်ႈမႃး ၶႃႈ။ ဢႃပွတ်း ၼႃႈၽႅတ်ႈ ၶၢၼ်။ ၶ ဢႃပွတ်း ၼႃႈၽႅတ်ႈ ယၵ်း ၶၢၼ်ႇ။ ၶ ဢႃပွတ်း ၼႃႈၽႅတ်ႈ ယၵ်းၸမ်ႈ ၶၢင်ႈ။ ၶ ဢႃပွတ်း ၼႃႈၽႅတ်ႈ ၸမ်ႈၼႃႈ ၶၢင်း။ ၶ ဢႃပွတ်း ၼႃႈၽႅတ်ႈ ၸမ်ႈတႂ်ႈ ၶၢင်ႉ။ ၶ ဢႃပွတ်း ၼႃႈၽႅတ်ႈ ယၵ်းၶိုၼ်ႈ ၶၢင်ႊ။ ၶၢၼ် ၶၢင်ႇ။ ယူႇတၢင်းၶၢင်ႈလေႃႇ လုၵ်ႈမႃးယူႇတၢင်းၼႃႈ။ ၶၢၼ် ၶၢင်ႇ ၶၢင်ႈ ၶၢင်း ၶၢင်ႉ ၶၢင်ႊ။ ဢိူဝ်ႈ ပိူၼ်ႈယူႇၶၢင်ႈ ၶၢင်ႈ ၸိူင်ႉပေႃးၼၼ်ႉၼႃႇ။ ငႃႉ။ င ဢႃပွတ်း ၼႃႈၽႅတ်ႈ ငၢၼ်။ င ဢႃပွတ်း ၼႃႈၽႅတ်ႈ ယၵ်း ငၢၼ်ႇ။ င ဢႃပွတ်း ၼႃႈၽႅတ်ႈ ယၵ်းၸမ်ႈ ငၢၼ်ႈ။ င ဢႃပွတ်း ၼႃႈၽႅတ်ႈ ၸမ်ႈၼႃႈ ငၢင်း။ င ဢႃပွတ်း ၼႃႈၽႅတ်ႈ ၸမ်ႈတႂ်ႈ ငၢင်ႉ။ င ဢႃပွတ်း ၼႃႈၽႅတ်ႈ ၸမ်ႈ ယၵ်းၶိုၼ်ႈ ငၢင်ႊ။ ငၢင် ငၢင်ႇ ငၢင်ႈ ငၢင်း ငၢင်ႉ ငၢင်ႊ။ ၸႃႉ။ ၸ ဢႃပွတ်း ၼႃႈၽႅတ်ႈ ၸၢၼ်။ ၸ ဢႃပွတ်း ၼႃႈၽႅတ်ႈ ယၵ်း ၸၢၼ်ႇ။ ၸ ဢႃပွတ်း ၼႃႈၽႅတ်ႈ ယၵ်းၸမ်ႈ ၸၢင်ႈ။ ၸ ဢႃပွတ်း ၼႃႈၽႅတ်ႈ ၸမ်ႈၼႃႈ ၸၢင်း။ ၸ ဢႃပွတ်း ၼႃႈၽႅတ်ႈ ၸမ်ႈတႂ်ႈ ၸၢင်ႉ။ ၸ ဢႃပွတ်း ၼႃႈၽႅတ်ႈ ၸမ်ႈ ယၵ်းၶိုၼ်ႈ ၸၢင်ႊ။ ၸၢၼ် ၸၢင်ႇ ၸၢၼ်ႈ ၸၢင်း ၸႃႉ ၸၢင်ႊ။ သႃႉ။ သ ဢႃပွတ်း ၼႃႈၽႅတ်ႈ သၢၼ်။ သ ဢႃပွတ်း ၼႃႈၽႅတ်ႈ ယၵ်း သၢၼ်ႇ။ သ ဢႃပွတ်း ၼႃႈၽႅတ်ႈ ယၵ်းၸမ်ႈ သၢင်ႈ။ သ ဢႃပွတ်း ၼႃႈၽႅတ်ႈ ၸမ်ႈၼႃႈ သၢင်း။ သ ဢႃပွတ်း ၼႃႈၽႅတ်ႈ ၸမ်ႈတႂ်ႈ သၢင်ႉ။ သ ဢႃပွတ်း ၼႃႈၽႅတ်ႈ ယၵ်းၶိုၼ်ႈ သၢင်ႊ။ သၢၼ် သၢင်ႇ သၢင်ႈ သၢင်း သၢင်ႉ သၢင်ႊ။ ၺႃႉ။ ၺ ဢႃပွတ်း ၼႃႈၽႅတ်ႈ ၺၢင်။ ၺ ဢႃပွတ်း ၼႃႈၽႅတ်ႈ ယၵ်း ၺၢင်ႇ။ ၺ ဢႃပွတ်း ၼႃႈၽႅတ်ႈ ယၵ်းၸမ်ႈ ၺၢင်ႈ။ ၺ ဢႃပွတ်း ၼႃႈၽႅတ်ႈ ၸမ်ႈၼႃႈ ၺၢင်း။ ၺ ဢႃပွတ်း ၼႃႈၽႅတ်ႈ ၸမ်ႈတႂ်ႈ ၺၢင်ႉ။ ၺ ဢႃပွတ်း ၼႃႈၽႅတ်ႈ ၸမ်ႈ ယၵ်းၶိုၼ်ႈ ၺၢင်ႊ။ ၺ ဢႃပွတ်း ၺၢင် ၺၢင်ႇ ၺၢင်ႈ ၺၢင်း ၺၢင်ႉ ၺၢင်ႊ။ တႃႉ။ တ ဢႃပွတ်း ၼႃႈၽႅတ်ႈ တၢင်။ တ ဢႃပွတ်း ၼႃႈၽႅတ်ႈ ယၵ်း တၢင်ႇ။ တ ဢႃပွတ်း ၼႃႈၽႅတ်ႈ ယၵ်းၸမ်ႈ တၢင်ႈ။ တ ဢႃပွတ်း ၼႃႈၽႅတ်ႈ ၸမ်ႈၼႃႈ တၢင်း။ တ ဢႃပွတ်း ၼႃႈၽႅတ်ႈ ၸမ်ႈတႂ်ႈ တၢင်ႉ။ တ ဢႃပွတ်း ၼႃႈၽႅတ်ႈ ယၵ်းၶိုၼ်ႈ တၢင်ႊ။ တၢင် တၢင်ႇ တၢင်ႈ တၢင်း တၢင်ႉ တၢင်ႊ။ ထႃႉ။ ထ ဢႃပွတ်း ၼႃႈၽႅတ်ႈ ထၢင်။ ထ ဢႃပွတ်း ၼႃႈၽႅတ်ႈ ယၵ်း ထၢင်ႇ။ ထ ဢႃပွတ်း ၼႃႈၽႅတ်ႈ ယၵ်းၸမ်ႈ ထၢင်ႈ။ ထ ဢႃပွတ်း ၼႃႈၽႅတ်ႈ ၸမ်ႈၼႃႈ ထၢင်း။ ထ ဢႃပွတ်း ၼႃႈၽႅတ်ႈ ၸမ်ႈတႂ်ႈ ထၢင်ႉ။ ထ ဢႃပွတ်း ၼႃႈၽႅတ်ႈ ယၵ်းၶိုၼ်ႈ ထၢင်ႊ။ ထၢင် ထၢင်ႇ ထၢင်ႈ ထၢင်း ထၢင်ႉ ထၢင်ႊ။ ၼႃႉ။ ၼ ဢႃပွတ်း ၼႃႈၽႅတ်ႈ ၼၢင်။ ၼ ဢႃပွတ်း ၼႃႈၽႅတ်ႈ ယၵ်း ၼၢင်ႇ။ ၼ ဢႃပွတ်း ၼႃႈၽႅတ်ႈ ယၵ်းၸမ်ႈ ၼၢင်ႈ။ ၼ ဢႃပွတ်း ၼႃႈၽႅတ်ႈ ၸမ်ႈၼႃႈ ၼၢင်း။ ၼ ဢႃပွတ်း ၼႃႈၽႅတ်ႈ ၸမ်ႈတႂ်ႈ ၼၢင်ႉ။ ၼ ဢႃပွတ်း ၼႃႈၽႅတ်ႈ ယၵ်းၶိုၼ်ႈ ၼၢင်ႊ။ ၼၢင် ၼၢင်ႇ ၼၢင်ႈ ၼၢင်း ၼၢင်ႉ ၼၢင်ႊ။ ပႃႉ။ ပ ဢႃပွတ်း ၼႃႈၽႅတ်ႈ ပၢင်။ ပ ဢႃပွတ်း ၼႃႈၽႅတ်ႈ ယၵ်း ပၢင်ႇ။ ပ ဢႃပွတ်း ၼႃႈၽႅတ်ႈ ယၵ်းၸမ်ႈ ပၢင်ႈ။ ပ ဢႃပွတ်း ၼႃႈၽႅတ်ႈ ၸမ်ႈၼႃႈ ပၢင်း။ ပ ဢႃပွတ်း ၼႃႈၽႅတ်ႈ ၸမ်ႈတႂ်ႈ ပၢင်ႉ။ ပ ဢႃပွတ်း ၼႃႈၽႅတ်ႈ ယၵ်းၶိုၼ်ႈ ပၢင်ႊ။ ပၢင် ပၢင်ႇ ပၢင်ႈ ပၢင်း ပၢင်ႉ ပၢင်ႊ။ ၽႃႉ။ ၽ ဢႃပွတ်း ၼႃႈၽႅတ်ႈ ၽၢင်။ ၽ ဢႃပွတ်း ၼႃႈၽႅတ်ႈ ယၵ်း ၽၢင်ႇ။ ၽ ၽ ဢႃပွတ်း ၼ ၽႅတ်ႈ ယၵ်းၸမ်ႈ ၽၢၵ်ႈ၊ ၽ ဢႃပွတ်း ၼ ၽႅတ်ႈ ၸမ်ႈၼႃႈ ၽၢၵ်း၊ ၽ ဢႃပွတ်း ၼ ၽႅတ်ႈ ၸမ်ႈတႂ်ႈ ၽၢၵ်ႇ၊ ၽ ဢႃပွတ်း ၼ ၽႅတ်ႈ ယၵ်းၶိုင်ႈ ၽၢင်ႈ။ ၽၢင် ၽၢင်ႇ ၽၢင်ႈ ၽၢင်ႉ ၽၢင်ႊ ၽၢင်ႇ။ မ။ မ ဢႃပွတ်း မ ဢႃပွတ်း ၼ ၽႅတ်ႈ ၽၢင်၊ မ ဢႃပွတ်း ၼ ၽႅတ်ႈ မၢင်၊ မ ဢႃပွတ်း ၼ ၽႅတ်ႈ ယၵ်းပႃႇ ယၵ်းမၢၼ်ႇ ယၵ်းမၢၼ်ႇ၊ မ ဢႃပွတ်း ၼ ၽႅတ်ႈ ယၵ်းၸမ်ႈ မၢၼ်ႈ၊ မ ဢႃပွတ်း ၼ ၽႅတ်ႈ ၸမ်ႈၼႃႈ မၢၼ်ႈ၊ မ ဢႃပွတ်း ၼ ၽႅတ်ႈ ၸမ်ႈတႂ်ႈ မၢၼ်ႈ၊ မ ဢႃပွတ်း ၼ ၽႅတ်ႈ ယၵ်းၶိုင်ႈ မၢင်ႈ။ မၢင် မၢင်ႇ မၢင်ႈ မၢင်ႉ မၢင်ႊ မၢင်ႇ။ ယ ၶိုဝ်းႁႃႉ ဝႃႈ ယ ဝႃႈလွႆးလွႆးဢႃႈ။ ယ ဢႃပွတ်း ၼ ၽႅတ်ႈ ယၢင်၊ ယ ဢႃပွတ်း ၼ ၽႅတ်ႈ ယၵ်း ယၢင်ႇ၊ ယ ဢႃပွတ်း ၼ ၽႅတ်ႈ ယၵ်းၸမ်ႈ ယၢင်ႈ၊ ယ ဢႃပွတ်း ၼ ၽႅတ်ႈ ၸမ်ႈၼႃႈ ယၢင်ႈ၊ ယ ဢႃပွတ်း ၼ ၽႅတ်ႈ ၸမ်ႈတႂ်ႈ ယၢင်ႈ၊ ယ ဢႃပွတ်း ၼ ၽႅတ်ႈ ယၵ်းၶိုင်ႈ ယၢင်ႊ။ ယၢင် ယၢင်ႇ ယၢင်ႈ ယၢင်ႉ ယၢင်ႊ ယၢင်ႇ။ ရ။ ရ ဢႃပွတ်း ၼ ၽႅတ်ႈ ရၢင်၊ ရ ဢႃပွတ်း ၼ ၽႅတ်ႈ ယၵ်း ရၢင်ႇ၊ ရ ဢႃပွတ်း ၼ ၽႅတ်ႈ ယၵ်းၸမ်ႈ ရၢင်ႈ၊ ရ ဢႃပွတ်း ၼ ၽႅတ်ႈ ၸမ်ႈၼႃႈ ရၢင်ႈ၊ ရ ဢႃပွတ်း ၼ ၽႅတ်ႈ ၸမ်ႈတႂ်ႈ ရၢင်ႉ၊ ရ ဢႃပွတ်း ၼ ၽႅတ်ႈ ယၵ်းၶိုင်ႈ ရၢင်ႊ။ ရၢင် ရၢင်ႇ ရၢင်ႈ ရၢင်ႉ ရၢင်ႊ ရၢင်ႇ။ လ။ လ ဢႃပွတ်း ၼ ၽႅတ်ႈ လၢင်၊ လ ဢႃပွတ်း ၼ ၽႅတ်ႈ ယၵ်း လၢင်ႇ၊ လ ဢႃပွတ်း ၼ ၽႅတ်ႈ ယၵ်းၸမ်ႈ လၢင်ႈ၊ လ ဢႃပွတ်း ၼ ၽႅတ်ႈ ၸမ်ႈၼႃႈ လၢင်ႈ၊ လ ဢႃပွတ်း ၼ ၽႅတ်ႈ ၸမ်ႈတႂ်ႈ လၢင်ႉ၊ လ ဢႃပွတ်း ၼ ၽႅတ်ႈ ယၵ်းၶိုင်ႈ လၢင်ႊ။ လၢင် လၢင်ႇ လၢင်ႈ လၢင်ႉ လၢင်ႊ လၢင်ႇ။ ဝ။ ဝ ဢႃပွတ်း ၼ ၽႅတ်ႈ ဝၢင်၊ ဝ ဢႃပွတ်း ၼ ၽႅတ်ႈ ယၵ်း ဝၢင်ႇ၊ ဝ ဢႃပွတ်း ၼ ၽႅတ်ႈ ယၵ်းၸမ်ႈ ဝၢင်ႈ၊ ဝ ဢႃပွတ်း ၼ ၽႅတ်ႈ ၸမ်ႈၼႃႈ ဝၢင်ႈ၊ ဝ ဢႃပွတ်း ၼ ၽႅတ်ႈ ၸမ်ႈတႂ်ႈ ဝၢင်ႉ၊ ဝ ဢႃပွတ်း ၼ ၽႅတ်ႈ ယၵ်းၶိုင်ႈ ဝၢင်ႊ။ ဝၢင် ဝၢင်ႇ ဝၢင်ႈ ဝၢင်ႉ ဝၢင်ႊ ဝၢင်ႇ။ ႁ။ ႁ ဢႃပွတ်း ၼ ၽႅတ်ႈ ႁၢင်၊ ႁ ဢႃပွတ်း ၼ ၽႅတ်ႈ ယၵ်း ႁၢင်ႇ၊ ႁ ဢႃပွတ်း ၼ ၽႅတ်ႈ ယၵ်းၸမ်ႈ ႁၢင်ႈ၊ ႁ ဢႃပွတ်း ၼ ၽႅတ်ႈ ၸမ်ႈၼႃႈ ႁၢင်ႈ၊ ႁ ဢႃပွတ်း ၼ ၽႅတ်ႈ ၸမ်ႈတႂ်ႈ ႁၢင်ႉ၊ ႁ ဢႃပွတ်း ၼ ၽႅတ်ႈ ယၵ်းၶိုင်ႈ ႁၢင်ႊ။ ႁၢင် ႁၢင်ႇ ႁၢင်ႈ ႁၢင်ႉ ႁၢင်ႊ ႁၢင်ႇ။ တူဝ်ယၢင်ႇၵေႃႈလႆႈ။ ဢ ဢႃပွတ်း ၼ ၽႅတ်ႈ ဢၢင်၊ ဢ ဢႃပွတ်း ၼ ၽႅတ်ႈ ယၵ်း ဢၢင်ႇ၊ ဢ ဢႃပွတ်း ၼ ၽႅတ်ႈ ယၵ်းၸမ်ႈ ဢၢင်ႈ၊ ဢ ဢႃပွတ်း ၼ ၽႅတ်ႈ ၸမ်ႈၼႃႈ ဢၢင်ႈ၊ ဢ ဢႃပွတ်း ၼ ၽႅတ်ႈ ၸမ်ႈတႂ်ႈ ဢၢင်ႉ၊ ဢ ဢႃပွတ်း ၼ ၽႅတ်ႈ ယၵ်းၶိုင်ႈ ဢၢင်ႊ။ ဢၢင် ဢၢင်ႇ ဢၢင်ႈ ဢၢင်ႉ ဢၢင်ႊ ဢၢင်ႇ။ မွတ်ႇတႄႉ သွင်ထႅဝ်တၢင်းတႂ်ႈၼႃႇ။ ပေႃးၵေႃႈ တိုၼ်းလႆႈၵႂၢတ်ႇတႅမ်ႈပၼ်မႂ်ႇမႂ်ႇၼေႃႈ။ မႃး ပေႃးၵေႃႈမွတ်ႇ ပႆ ၼင်ႈလိုဝ်ႈႁိုဝ်လူး။ ႁိုဝ်ႁႃႉ ႁိုဝ်ၼိတ်ႉၼိတ်ႉဢႃႈၼႆႉ ၵႂႃႇၵိၼ်ၼမ်ႉဢႃႈ ၼမ်ႉ။ ဢႃႈ မႃးၶႃႈၼႆႉ ပေႃးလုၵ်ႈတႅမ်ႈယူႇတၢင်းၶၢင်ႈ ႁႂ်ႈတႅမ်ႈႁႂ်ႈၼႆၼႆႉ ယူႇတၢင်းၶၢင်ႈ ႁႂ်ႈတႅမ်ႈႁႂ်ႈၼႆၼႆႉ ပိူၼ်ႈတေလႆႈႁၼ် ၵူၼ်းမႃးႁဵၼ်းၸွမ်း လုၵ်ႈတေလႆႈႁၼ်ၸွမ်း။ ပေႃးလုၵ်ႈမႃးႁဵၼ်းၼႆ ပိူၼ်ႈႁၼ်လုၵ်ႈၵေႃႈ ဢႃႈ မႃးတႅမ်ႈတွၼ်ႈၽိုၵ်းလူ ႁဝ်းဢမ်ႇသွၼ်ယၢဝ်းၵမ်းၼႆႉ ၵမ်းၼႆႉ ႁဝ်းသွၼ်ဢၼ်ၼႆႉယၢဝ်းၵေႃႈယၢဝ်း တႅမ်ႈတွၼ်ႈၽိုၵ်းလူၼႆႉ တွၼ်ႈၽိုၵ်းတႅမ်ႈဢၼ်ၼႆႉ။ ဢဝ် မိူဝ်ႈၵီႈ ပေႃးသႂ်ႇၼႆႉ။ ဢိူဝ်ႈ ၼႆႉလႄႈ ဢၼ်ၼႆႉ ဢၼ်ၼႆႉ ဢၼ်ၼႆႉ။ တေႃႈ ပေႃးတေပိၵ်ႉထမ်ႇမႆႇ။ ႁၼ် ႁၼ် ႁၢၼ်ႇ ႁၼ် ႁၢၼ်ႇ ႁၼ် ႁၢၼ်ႇ။ ႁၼ် ပဵၼ်ဢၼ်တၢင်းၼိူဝ်ၼႃႇ၊ ႁၢၼ်ႇ ပဵၼ်ဢၼ်တၢင်းတႂ်ႈၼႃႇ။ ႁၼ် ႁၼ် ႁၢၼ်ႇ ႁၼ် ထၢင်ႇ ထၢင်ႇ။ သႂ်ႇလႄႈ သႂ်ႇလႄႈ သႂ်ႇၼႃႈၽႅတ်ႈလႄႈ။ ႁၢၼ်ႇ ႁၢၼ်ႇ။ ႁၢၼ်ႇ။ ဢၼ်တၢင်းတႂ်ႈၵႃႈ။ ႁၼ် ႁၼ်။ ႁၼ် ႁၼ်။ တႂ်ႈၸၢၼ်း။ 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 ဢဝ် တႂ်ႈၸၢၼ်း။ တႂ်ႈ ၸၢၼ်း။ တႂ်ႈ။ တႂ်ႈ တႂ်ႈ တႂ်ႈ။ ဢဝ် သရဢႂ်ၼႃႇ။ သရဢႆလႄႈ သရ ဢႂ် ဢဝ် ဢဝ် သရဢဝ် တဝ်ႈ။ တဝ် တဝ် တဝ်။ ၸၢၼ်း။ ၸၢၼ်း။ ၸၢၼ် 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 ၸၢၼ်။ ၼၢၼ်းယၢၼ်။ ၼၢၼ်းယၢၼ်။ ၼၢၼ်း။ ၼၼ်ႉၸၢင်ႈ။ ၼၢၼ်းယၢၼ်။ ၼၢၼ်း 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 ၼၢၼ်း။ ယၢၼ်။ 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 ပၢၼ်လၢၼ်။ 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 ပၢၼ်ၵေႃႈ ၸိုဝ်ႈသမႆၼႃႇ၊ လၢၼ် သမႆလၢၼ် ပၢၼ်လၢၼ်။ ပၢၼ်။ ပၢၼ် လၢၼ် လၢၼ်။ ႁဝ်းတွင်ႈသိုဝ်ႉဢၼ်မႂ်ႇၼႃႇၼေႃႈ။ လၢၼ် ပၢၼ်လၢၼ်။ ပၢၼ်လၢၼ်။ ၵၢၼ်ဝၢၼ်ႈ။ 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 ၵၢၼ်ဝၢၼ်ႈၼႃႇ။ ၵၢၼ်ဝၢၼ်ႈ။ တႄႉဝႃႈ ဢွၵ်ႇသဵင်တႆး ၵၢၼ်ဝၢၼ်ႈ။ ၵၢၼ်ၼႆႉမိူၼ်ယူႇ တႄႉဝႃႈ ၼႆႉမႆႈမိူၼ်။ ၵၢၼ် ဝၢၼ် ဝၢၼ်။ ၵၢၼ် ၵၢၼ်။ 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 ၵၢၼ် ဝၢၼ်ႈ။ ဝၢၼ် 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 ဝၢၼ်။ ထုၵ်ႇတွင်ႈ။ ဝႃႈၸွမ်း ၸုၵ်းၵႂႃႇ ၸီႉ။ လဵၵ်ႉၶိုၼ်ႈလႄႈ ၶိုၼ်ႈလႄႈ။ ႁၼ်ႁၢၼ်ႇ။ ႁၼ်ႁၢၼ်ႇ။ တႂ်ႈၸၢၼ်း။ တႂ်ႈၸၢၼ်း။ ၼၢၼ်းယၢၼ်။ ၼၢၼ်းယၢၼ်။ ပၢၼ်လၢၼ်။ ပၢၼ်လၢၼ်။ ၵၢၼ်ဝၢၼ်ႈ။ ၵၢၼ်ဝၢၼ်ႈ။ ႁၼ်ႁၢၼ်ႇ။ ႁၼ်ႁၢၼ်ႇ။ တႂ်ႈၸၢၼ်း။ တႂ်ႈၸၢၼ်း။ ၼၢၼ်းယၢၼ်။ ၼၢၼ်းယၢၼ်။ ပၢၼ်လၢၼ်။ ပၢၼ်လၢၼ်။ ၵၢၼ်ဝၢၼ်ႈ။ ၵၢၼ်ဝၢၼ်ႈ။ ၸီႉဢမ်ႇထုၵ်ႇဢၼ်ၼၼ်ႉ။ ႁၼ်ႁၢၼ်ႇ။ ႁၼ်ႁၢၼ်ႇ။ တႂ်ႈၸၢၼ်း။ တႂ်ႈၸၢၼ်း။ ၼၢၼ်းယၢၼ်။ ၼၢၼ်းယၢၼ်။ ပၢၼ်လၢၼ်။ ပၢၼ်လၢၼ်။ ၵၢၼ်ဝၢၼ်ႈ။ ၵၢၼ်ဝၢၼ်ႈ။ တႄႉ မေႃလႆႈၵမ်းၼႆႉ။ မေႃလႆႈ လုၵ်ႈၸမ်ႉၼႃႇ။ ဢဝ်လုၵ်ႈၸမ်ႉ။ ၵမ်းၼႆႉ လၢႆတူဝ်ၼႆႉ ၼိုင်ႈ သွင် သၢမ် သီႇ ႁႃႈ ႁႃႈတူဝ်။ ႁႃႈတူဝ်။ တွၼ်ႈၼၼ်ႉ မီးပေႃႈ ၽူႈ တႅမ်ႈတူဝ်တဝ်ႈတဝ်ႈၵၼ်မူတ်းၵႃႈ ၼႂ်းတူဝ်လဵၵ်ႉတူဝ်ယႂ်ႇ တူဝ်လဵၵ်ႉတူဝ်ယႂ်ႇမူတ်း။ ဢူဝ်ႈ ၵေႃႈလုၵ်ႈမႆႈတၼ်းဢၼ်ၼႆႉ။ ၸႂ်ႈ။ ပၵတိလုၵ်ႈထၼတ်းၵၼ်။ ႁၢၼ်ႇၶေႃးယၢဝ်းတူဝ်ၼိုင်ႈ။ ႁၢၼ်ႇၶေႃးယၢဝ်းတူဝ်ၼိုင်ႈ။ ႁၢၼ်ႇ။ ၼိုင်ႈၼႆႉ လုၵ်ႈမၼ်းပႆႇလႆႈသွၼ်လူးၼႆႉ မၼ်းမႃးသႂ်ႇၼႆႉ ႁၢၼ်ႇၶေႃးယၢဝ်းတူဝ်။ ႁၢၼ်ႇ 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 ၶေႃး။ ႁၢၼ်ႇၶေႃးယၢဝ်း။ သရဢေႃ။ ႁၢၼ်ႇၶေႃးယၢဝ်း တူဝ်ပီးၼႆႉ ၶႃႈ တူဝ်ပီး ဢဝ်တီႈမၼ်း ၼိုင်ႈၼႆႉ လုၵ်ႈပႆႇလႆႈသွၼ်ၼႃႇ။ ႁၢၼ်ႇၶေႃး ဢၼ်ၼႆႉၸႂ်ႈမႆႈၶႃႈ။ ထုၵ်ႇတွင်ႈ။ ၶေႃ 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 ႁၢၼ်ႇၶေႃး ယၢဝ်း ယၢဝ်း။ မီးဢႃပွတ်းၸမ်ႈၼႃႈ ယၢဝ်း ၸႂ်ႈလႄႈ သရဢၢဝ်းဢႃႈ။ ဢိူဝ်ႈ ဝေႃးဝႅၼ်။ ဢိူဝ်ႈ ဢိူဝ်ႈ ၸႂ်ႈ တွၼ်းသဵင်ဢႃႈ။ ယၢဝ်း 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 ယၢဝ်း။ ႁၢၼ်ႇၶေႃးယၢဝ်း။ တူဝ်။ တူဝ်။ ဢိူဝ်ႈ ၼိုင်ႈ မႂ်ႇၸႂ်ႈ။ ၼိုင်ႈ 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 မႂ်ႇၸႂ်ႈ။ ၼိုင်ႈၼႆႉ လုၵ်ႈပႆႇလႆႈသွၼ်။ ၼိုင်ႈ သရဢႃႇလႆႈဢေႃႈ။ ၵေႃႈ သရဢိုဝ်းၼႆႉ တႄႇဝႃႈ မၼ်းတွင်ႈဢဝ်ငႃႉၽႅတ်ႈၼႃႇ လုၵ်ႈပႆႇလႆႈသွၼ်ၼေႃႈ။ ႁၢၼ်ႇၶေႃးယၢဝ်း တူဝ်ပီးၼႆႉလႄႈ။ ပီး။ ဢိူဝ်ႈ ဢမ်ႇၸႂ်ႈ ႁၢၼ်ႇၶေႃးယၢဝ်း တူဝ်ယွမ် လီၵႂႃႇ။ ယွမ်။ တႄႇယွမ် ယွမ်ၼႆႉၼႃႇ တူဝ်ပီး။ ႁၢၼ်ႇၶေႃးယၢဝ်း တူဝ်ယွမ်။ ယႃႉႁွႆႈ မႃႉၽႅတ်ႈ။ ယႃႉႁွႆႈ ႁွႆႈၶၢင်ႈလင်။ ႁွႆႈ ဝူင်းၵူမ်းၵႃႈ ဢၼ်ၼၼ်ႉၵႂၢႆႇၼႃႇ။ ဢိူဝ်ႈ ယေႃ ဢေႃ မေႃ ၼၼ်ႉလႄႈ ၶႂၢမ်းမၢႆမၼ်းၼႃႇ။ ဢိူဝ်ႈ ႁၢၼ်ႇၶေႃးယၢဝ်း တူဝ်ယွမ်။ ယွမ်။ မီးယူႇတီႈတႂ်ႈၸၢၼ်း။ မီးယူႇတီႈတႂ်ႈၸၢၼ်း။ မီး မီး ယူႇ တီႈ တီႈ။ တီႈ တီႈ တီႈ။ တႂ်ႈၸၢၼ်း။ တႂ်ႈၸၢၼ်း တႂ်ႈ။ တႂ်ႈ တႂ်ႈ တႂ်ႈ။ ၸၢၼ်း ၸၢၼ်းၵေႃႈ ၶိုဝ်း ရပဵင်းဢႃႈ။ ၵႂၢမ်းတႆးႁွင်ႉ ၸၢၼ်း ရပဵင်း၊ ၽႃႇသႃႇထႆးႁွင်ႉ ရပဵင်း။ ၸၢင် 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 ၸၢင်။ မီးယူႇတီႈတႂ်ႈၸၢၼ်း။ မီးယူႇတီႈတႂ်ႈၸၢၼ်း။ ဢမ်ႇၽႅတ်ႈၸွမ်းၼႆႉ။ ဢေႃႈ လိုမ်း။ ဢိူဝ်ႈ မီးယူႇတီႈတႂ်ႈၸၢၼ်း။ ႁၢၼ်ၼႆႉ ၶီႈယၢၼ်ႈၼႃႇ။ ႁၢၼ်ၼႆႉ ၶီႈယၢၼ်ႈၼႃႇ။ ယၢၼ်ႈ แปลว่าอะไรอะ ၶီႈယၢၼ်ႈၵေႃႈ မၼ်းၶီႈၵူဝ်ဢႃႈ။ ႁၢၼ် ၶီႈယၢၼ်ႈ မၼ်းၶီႈၵူဝ်ဢႃႈ။ ယၢင်ႇတိၼ်ပေႃးၼၼ်ႉ ၶၢပ်ႇတိၵ်းတိၵ်းဝႃႈ။ ႁၢၼ်ၼႆႉ ၶီႈယၢၼ်ႈၼႃႇ။ ၼႆႉ။ ဢိူဝ်ႈ ၼႆႉ เพราะอะไร မၼ်းၶီႈယၢၼ်ႈ เพราะမၼ်းผอมไง ယွမ်ၼၼ်ႉၼႃႇ။ ႁၢၼ်ၶေႃးယၢဝ်း တူဝ်ယွမ်။ ဢႃႈ လႆႈ ၸႂ်ႈလႆႈ ဢိူဝ်ႈ ၸႂ်ႈၼႆႉဢႃႈ။ ႁၢၼ်ၼႆႉ။ ႁၢၼ်ၼႆႉ။ ၼႆ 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 ၼႆ။ ၼႆ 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 ၼႆ။ ဝူဝ်း ဝူဝ်း။ ႁၢၼ်ၼႆႉ ၶီႈ ၶီႈ။ ၶီႈ။ ၶီႈယၢၼ်ႈ။ ၶႃႈ။ ၶီႈယၢၼ်ႈၼႆႉ ၵႂၢမ်းထႆးဝႃႈဝႃႈ ၶီႈ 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 ယၢၼ်ႈ။ ဢိူဝ်ႈ ၶီႈယၢၼ်ႈဢႃႈ မၼ်းၶီႈၵူဝ်ဢႃႈ။ ယၢင် ယၢင် ယၢင်။ ၼႃႇ ၼႃႇ။ တီႈတႅမ်ႈလူင်းၵႂၢင်ႈဝႃႈ ၵႂၢင်ႈတႅမ်ႈတိတ်းၵၼ်ၼၼ်ႉ။ ဢိူဝ်ႈ ၸႂ်ႈ တႅမ်ႈမႃး တႅမ်ႈမႃး။ ႁၢၼ်ၼႆႉ ၶီႈယၢၼ်ႈၼႃႇ။ ႁၢၼ်ၼႆႉ ၶီႈယၢၼ်ႈၼႃႇ။ ၶဝ်ဢမ်ႇယူႇယၢၼ်ၵၼ်။ ၶဝ်ဢမ်ႇယူႇယၢၼ်ၵၼ်။ ၶဝ် ၶဝ်ဢမ်ႇယူႇယၢၼ်ၵၼ်။ သရဢဝ်။ ဢေႃႈ ၶႂ်ႈၼွၼ်းယဝ်ႉဝႃႈ။ မႃး တေၵႂႃႇသိုဝ်ႉၼူမ်းမႃးၼႃႇ။ ၵႂႃႇသိုဝ်ႉ။ ၶဝ် ၶဝ်ဢမ်ႇ ၶဝ် ဢေႃႈ ၶဝ်ဢမ်ႇပႆႇယဝ်ႉႁႃႉ သရၶဝ်။ သရဢဝ်။ ၶေႃဝေႃး ၵေႃႈ လုၵ်ႈၵေႃႈ ၼိုၵ်ႉထိုင်လိၵ်ႈထႆးၼၼ်ႉၶႃႈ ၶေႃဝေႃး။ ၶဝ်။ ဢိူဝ်ႈ ဢမ်ႇယူႇယၢၼ်ၵၼ်။ ဢမ်ႇယူႇယၢၼ်ၵၼ်။ ဢမ်ႇ။ ဢၼ်ၼႆႉ ဢမ်ႇတွင်းၼႆႉ။ ဢမ်ႇ ဢမ်ႇ။ ဢိူဝ်ႈ ၼႆႉ ဢမ်ႇတွင်းၼႃႇ။ ယူႇ ယူႇ။ ဢိူဝ်ႈ ယၢၼ်ၵၼ်။ ယၢၼ်။ ဢၼ်လုၵ်ႈတွင်းၼႆႉ သရဢမ်းႁေ သရဢူႁေ သရဢႆႁေ ဢၼ်ၼႆႉ လုၵ်ႈတွင်းၼႃႇ။ သရဢီး ဢၼ်ၼႆႉ လုၵ်ႈတွင်းလီ။ သရဢိုဝ် သရဢိူဝ် သရဢဝ် သရဢေႃ ၼႆႉ လုၵ်ႈတွင်းလီၼႃႇ။ ယူႇယၢၼ်။ ယၢၼ်။ ယၢၼ်။ ၵၼ်။ ၵၼ်။ ၵၼ် ၵၼ် ၼႃႇ ဢၼ်တၢင်းၼိူဝ်ၼႃႇ။ ၵၼ်။ ဢိူဝ်ႈ ၶဝ်ဢမ်ႇယူႇယၢၼ်ၵၼ်။ ၶဝ်ဢမ်ႇယူႇယၢၼ်ၵၼ်။ ၵိူဝ်ဝၢၼ်မီးၼႂ်းဝၢၼ်ႇ။ ၵိူဝ်ဝၢၼ်မီးၼႂ်းဝၢၼ်ႇ။ သိူဝ်ၶူင်း မႃးၼႆႉ။ ၵိူဝ်။ ႁိူၺ်း သိူဝ်ၶူင်း ၸႂ်ႈမႃး ၵိူဝ်ဝၢၼ် တီႈတႅမ်ႈမုင်ႈၵႂၢင်ႈဝႃႈ ၵႂၢင်ႈၵႂႃႇ ၵမ်းၼႆႉၵေႃႈ တႅမ်ႈတိတ်းၵၼ်ပုၼ်ႉၼၼ်ႉမႃး။ မၼ်းၸူဝ်ႈလၢႆယဝ်ႉ မၼ်းၸူဝ်ႈလၢႆယဝ်ႉ။ ၵိူဝ် ဢိူဝ်ႈ ဢိူဝ်ႈ ၵိူဝ်ဝၢၼ်။ ဝၢၼ်။ မၼ်းၸူဝ်ႈလၢႆယဝ်ႉ မၼ်းၸူဝ်ႈလၢႆယဝ်ႉ။ ဝၢၼ်။ မီးၼႂ်းဝၢၼ်ႇ။ မီးၼႂ်းဝၢၼ်ႇ။ ၼႂ်း။ ၼႂ်း ၼႂ်း။ ဢႃႈ သရဢႆႁေ တီႈလုၵ်ႈၸမ်လႆႈ။ ဢႃႈ ၸႂ်တူၼ်းသဵင်ၵမ်းၼႆႉ။ ၼႂ်း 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 ၼႂ်း။ ဝၢၼ်ႇ။ ဢႃႈ ဝၢၼ်ႇ ဝၢၼ်ႇ။ ဝၢၼ်ႇၶဝ်ႈ ၽူၺ်းလၢဝ်ႁႄႉ။ ဝၢၼ်ႇၶဝ်ႈ ၽူၺ်းလၢဝ်ႁႄႉ။ ဢႃႈ ၽိူမ်ႉမႃးထႅင်ႈထႅင်ႈ ၸႂ်ႈလႃႈ။ ဝၢၼ်ႇ။ ဢႃႈ။ ဝၢၼ်ႇ ဝၢၼ်ႇ။ ၶဝ်ႈ။ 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 သရဢဝ်ဢႆႈ သရဢဝ်ဢႆႈ။ ဢိူဝ်ႈ ၸႂ်တူၼ်းသဵင်လႄႈ ႁႂ်ႈဢွၵ်ႇၶဝ်ႈဢႃႈ။ ၶဝ်ႈ ၶဝ်ႈ ၶဝ်ႈ။ ၽူၺ်းလၢဝ်။ ၽူၺ်းလၢဝ်။ ဢိူဝ်ႈ သရဢူၺ်း သွင်တွင်းၼႆႉ။ ၼူဝ်ႇ။ တႃႉ တိုတ်ႉသွင် တိုတ်ႉသွင် ၺႃႉၽႅတ်ႈဢႃႈ။ တႃႉ တိုတ်ႉသွင်။ မၼ်းၸိုဝ်ႈ တႃႉ တိုတ်ႉသွင် ၺႃႉၽႅတ်ႈဢႃႈ။ တႃႉ တိုတ်ႉသွင် ၺႃႉ။ ၽႃႉ တိုတ်ႉသွင်ဢႃႈၶႃႈ ၸိုဝ်ႈၽူၺ်းၵေႃႈ ၽႃႉ ဢိူဝ်ႈ တိုတ်ႉသွင်။ ဢိူဝ်ႈ ၺႃႉၽႅတ်ႈ။ ၺႃႉၽႅတ်ႈ။ ဢိူဝ်ႈ သရဢူၺ်းၼႆႉ တွင်းဝႆႉၶႃႈ။ ၸႃႉ သႂ်ႇတူၼ်းသဵင်ဢႃႈ။ ၽူၺ် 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 ၽူၺ်။ ဢိူဝ်ႈ လၢဝ်။ လၢဝ်။ သရဢၢဝ်။ တႅမ်ႈတူဝ်မဵင်းဢွၼ်တၢင်းလႄႈ။ ဢိူဝ်ႈ လၢဝ် ဢၢဝ် သရဢဝ် ၵပ်းသရဢၢဝ်ဢႃႈ ၽိူမ်ႉမႃး ဢႃႇ ပွတ်းမၼ်းၵေႃႈၼႆႉၼႃႇလုၵ်ႈ။ သရဢဝ် မၼ်းႁိုဝ် သရဢႃႇ ပွတ်း ဢိူဝ်ႈ ဝႃႉၽႅတ်ႈ ဢိူဝ်ႈ ၸိုဝ်ႈတူဝ်ၵဝ်ႇတႄႉတႄႉ တွင်း ၽူၺ်းလၢဝ် ဝၢၼ်ႇၶဝ်ႈၽူၺ်းလၢဝ်။ ဝၢၼ်ႇၶဝ်ႈၽူၺ်းလၢဝ်။ ႁႄႉ။ ႁႄႉ ႁႃႉ။ ဢိူဝ်ႈ ဢိူဝ်ႈ ႁႄႉ ႁႄႉ ႁႄႉ။ ဢိူဝ်ႈ ဢိူဝ်ႈ ဢၢၼ်ႇၼႃႈၶႃႈ ၸူၵ်းဢၢၼ်ႇၼႃႈ ၸီႉႁႂ်ႈထုၵ်ႇတူင်ႇၼႃႈ။ ႁၢၼ်ႇၶေႃးယၢဝ်းတူဝ်ၼိုင်ႈ။ ႁၢၼ်ႇၶေႃးယၢဝ်းတူဝ်ၼိုင်ႈ။ မီးယူႇတႂ်ႈၸၢၼ်း မီးယူႇတီႈတႂ်ႈၸၢၼ်း။ မီးယူႇတီႈတႂ်ႈၸၢၼ်း။ ႁၢၼ်ႇၼႆႉၶီႈယၢၼ်ႈၼႃႇ။ ႁၢၼ်ႇၼႆႉၶီႈယၢၼ်ႈၼႃႇ။ ၶဝ်ဢမ်ႇယူႇယၢၼ်ၵၼ်။ ၶဝ်ဢမ်ႇယူႇယၢၼ်ၵၼ်။ ၵိူဝ်ဝၢၼ်မီးၼႂ်းဝၢၼ်ႇ။ ၵိူဝ်ဝၢၼ်မီးၼႂ်းဝၢၼ်ႇ။ ဝၢၼ်ႇၶဝ်ႈၽူၺ်းလၢဝ်ႁႄႈ။ ဝၢၼ်ႇၶဝ်ႈၽူၺ်းလၢဝ်ႁႄႈ။ ႁၢၼ်ႇၶေႃးယၢဝ်းတူဝ်ယွမ်။ ႁၢၼ်ႇၶေႃးယၢဝ်းတူဝ်ယွမ်။ မီးယူႇတီႈတႂ်ႈၸၢၼ်း။ မီးယူႇတီႈတႂ်ႈၸၢၼ်း။ ႁၢၼ်ႇၼႆႉၶီႈယၢၼ်ႈၼႃႇ။ ႁၢၼ်ႇၼႆႉၶီႈယၢၼ်ႈၼႃႇ။ ၶဝ်ဢမ်ႇယူႇယၢၼ်ၵၼ်။ ၶဝ်ဢမ်ႇယူႇယၢၼ်ၵၼ်။ ၵိူဝ်ဝၢၼ်မီးၼႂ်းဝၢၼ်ႇ။ ၵိူဝ်ဝၢၼ်မီးၼႂ်းဝၢၼ်ႇ။ ဝၢၼ်ႇၶဝ်ႈၽူၺ်းလၢဝ်ႁႄႈ။ ဝၢၼ်ႇၶဝ်ႈၽူၺ်းလၢဝ်ႁႄႈ။ ႁၢၼ်ႇၶေႃးယၢဝ်းတူဝ်ယွမ်။ ႁၢၼ်ႇၶေႃးယၢဝ်းတူဝ်ယွမ်။ မီးယူႇတီႈတႂ်ႈၸၢၼ်း။ မီးယူႇတီႈတႂ်ႈၸၢၼ်း။ ႁၢၼ်ႇၼႆႉၶီႈယၢၼ်ႈၼႃႇ။ ႁၢၼ်ႇၼႆႉၶီႈယၢၼ်ႈၼႃႇ။ ၶဝ်ဢမ်ႇယူႇယၢၼ်ၵၼ်။ ၶဝ်ဢမ်ႇယူႇယၢၼ်ၵၼ်။ ၵိူဝ်ဝၢၼ်မီးၼႂ်းဝၢၼ်ႇ။ ၵိူဝ်ဝၢၼ်မီးၼႂ်းဝၢၼ်ႇ။ ဝၢၼ်ႇၶဝ်ႈၽူၺ်းလၢဝ်ႁႄႈ။ ဝၢၼ်ႇၶဝ်ႈၽူၺ်းလၢဝ်ႁႄႈ။ ဢူဝ်ႇၶေႇ မႃးတွင်ႈတၵ်ႉပီႈၼွင်ႉၶႃႈ။ ၵမ်းၼႆႉ မႃးတွင်ႈတၵ်ႉ ဢူၺ်းၵေႃႉ ဢူၺ်းသေႇလုၵ်ႈဢႃႈ။ ၵေႃႈမွၼ်းမွၼ်းၶႃႈ မႃးႁဵၼ်းၸွမ်းၵၼ်ၼမ်ၼမ်ၶႃႈ။ မွၼ်းမွၼ်းၶႃႈ မႃးႁဵၼ်းၸွမ်းၵၼ်ၼမ်ၼမ်ၶႃႈ။ ႁႂ်ႈလႆႈမီးၵေႃႉႁဵၼ်းၼမ်ၼမ်ၶႃႈ။ ၶဝ်ႈမႃးႁဵၼ်းၸွမ်းၵၼ်ၼမ်ၼမ်ၶႃႈၼႃႈ။ ၶဝ်ႈမႃးႁဵၼ်းၸွမ်းၵၼ်ၼမ်ၼမ်ၶႃႈၼႃႈ။ ႁဝ်းၶႃႈတေလႆႈမီးႁႅင်းၸႂ်ႁဵၼ်းၶႃႈ။ ႁဝ်းတေလႆႈမီးႁႅင်း ၸႂ်ႁဵၼ်းၶႃႈ။ ႁဵၼ်းၸွမ်းၵၼ်ၶႃႈ။ ဢူဝ်ႇၶေႇ မွၼ်းမွၼ်းၶႃႈ။ မွၼ်းမွၼ်းၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ဢိတ်းၼိုင်ႈၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ဢိတ်းၼိုင်ႈၶႃႈ။ สวัสดีค่ะ อย่าลืมกดไลค์ กดแชร์ กด Subscribe และอย่าลืมกดกระดิ่ง ติ๊งติ๊งติ๊ง ให้ช่องภูฟ้าใส Channel ด้วยนะคะ ขอบคุณค่ะ